ယိူင်းမၢႆ 6 ၶွင် SDG တႃႇႁႂ်ႈမီးၼမ်ႉၵိၼ်ဢၼ်ၵုမ်ႇထူၼ်ႈလႄႈ တႃႇႁႂ်ႈဢွင်ႈတီႈယူႇသဝ်းမီးလွင်ႈမူတ်းသႂ်။ သင်ထိုင်မႃးၼႂ်းပီ 2030 ၼႆ ႁႂ်ႈၵူၼ်းၵူႈၵေႃႉၶဝ်ႈထိုင်လႆႈ လွင်ႈၼမ်ႉၵိၼ်ၼမ်ႉၸႂ်ႉဢၼ်မူတ်းသႂ်လႄႈ မီးလွင်ႈလွတ်ႈၽေးၼႆယဝ်ႉ။ ႁႂ်ႈႁွင်ႉႁပ်ႉႁူမ်ႇငမ်းပၼ်လႆႈ လွင်ႈၶဝ်ႈထိုင်ဢွင်ႈတီႈယူႇသဝ်း ဢၼ်မီးလွင်ႈမူတ်းသႂ်ၼၼ်ႉ ၽဵင်ႇပဵင်းၵၼ်။ ႁႂ်ႈလႆႈၸတ်းၵၢၼ်ပႅတ်ႈ ဢွင်ႈတီႈၽၢႆႈ ႁွင်ႈၽၢႆႈ ဢမ်ႇၼၼ် ႁွင်ႈၼမ်ႉ ဢၼ်ပဵၼ်တီႈပၢင်ႇတီႈလႅင်းၼၼ်ႉ သုတ်းသဵင်ႈသေ တၵ်းလႆႈသႂ်ႇၸႂ်ၵမ်ႉထႅမ်တူၺ်းလွမ်ပၼ်ပႃး လွင်ႈတၢင်းလူဝ်ႇၼၢင်းယိင်းလႄႈ လုၵ်ႈဢွၼ်ႇယိင်းၵူႈပိူင်ပိူင် တႄႇဢဝ်လွင်ႈပိုၼ်ႉထၢၼ် လွင်ႈမူတ်းသႂ်လႄႈ လွင်ႈတၢင်းလူဝ်ႇတႃႇတူင်ႇဝူင်းၶိူဝ်းၵူၼ်း ဢၼ်တိုၵ်ႉမီးႁႅင်းဢႄႇသိူဝ်းၼၼ်ႉၼႆယဝ်ႉ။ တႃႇၼမ်ႉၵိၼ်ၼမ်ႉၸႂ်ႉ တူဝ်ႈတၢင်းလုမ်ႈၾႃႉ တေမီးလွင်ႈသိုၼ်ႈသႂ်ၶိုၼ်ႈၼၼ်ႉ တၵ်းလႆႈလူတ်းယွမ်း လွင်ႈၵႂၼ်းၵႂၢင်ႈဢၢႆလူမ်း လွင်ႈပႅတ်ႈယုၵ်းယၵ်း လွင်ႈပွႆႇပၢႆးထၢတ်ႈသၢၼ်ၶေႇမီႇ ၶႅမ်ႇမီႇၵႄႇလႄႈ မဵဝ်းၶွင်ဢၼ်သၢင်ႈပဵၼ်ၽေးတင်းမူတ်းၼၼ်ႉသေ လူတ်းယွမ်းလွင်ႈၼမ်ႉဢၼ်ဢမ်ႇလီၼၼ်ႉၶိုင်ႈၼိုင်ႈ။ လိူဝ်သေၼၼ်ႉ ႁႂ်ႈလႆႈၽိူမ်ႉတိူဝ်းလွင်ႈၵၢၼ်ၸႂ်ႉတိုဝ်းၶိုၼ်း ရီႇသၢႆႇၶိူဝ်ႇ ဢၼ်မီးလွင်ႈလွတ်ႈၽေးၼၼ်ႉၼႆယဝ်ႉ။ ႁႂ်ႈမီးၼမ်ႉၵိၼ်ၼမ်ႉၸႂ်ႉၵုမ်ႇထူၼ်ႈပဵင်းပေႃး တူဝ်ႈထိုင်ၵူႈၽၢႆႇၵူႈပၢႆးလႄႈ ႁႂ်ႈႁွင်ႉႁပ်ႉပၼ်ပႃး လွင်ႈၵၢၼ်ၶူၼ်ႉႁႃ တႃႇတေမီးၼမ်ႉၵိၼ်ၼမ်ႉၸႂ်ႉ ဢၼ်ယိုၼ်းယၢဝ်းၶၢဝ်းၵႆလႆႈလႄႈ တႃႇၵႄႈလိတ်ႈပၼ်ႁႃ လွင်ႈၵပ်ႉၵိၼ်းၼမ်ႉၵိၼ်ၼမ်ႉၸႂ်ႉ။ လိူဝ်သေၼၼ်ႉ ႁႂ်ႈလႆႈလူတ်းယွမ်း လွင်ႈႁူဝ်ၼပ်ႉၵူၼ်း ဢၼ်ထူပ်းၺႃးတၢင်းယၢပ်ႇၽိုတ်ႇ လွင်ႈၼမ်ႉၵိၼ်ၼမ်ႉၸႂ်ႉယူႇၼၼ်ႉ ၼင်ႇၵႃႈပွင်ပဵၼ်လႆႈၼႆယဝ်ႉ။ ႁႂ်ႈလႆႈႁူမ်ႈမႃႇႁူမ်ႈႁႅင်းၵူႈၸၼ်ႉၸၼ်ႉသေ တမ်းၽႅၼ်ၵၢၼ် လွင်ႈငိုၼ်းငဝ်ႈတိုၼ်းလၢင်းမႄႈၼမ်ႉၵႂႃႇ ႁူမ်ႈတင်း လွင်ႈႁူမ်ႈမိုဝ်းၽၢၼ်ႇလၢႆလၢႆၸိုင်ႈမိူင်း ၸွမ်းၼင်ႇသၢႆငၢႆငဝ်းလၢႆး ဢၼ်ၵိုင်ႇမႅၼ်ႈၼၼ်ႉၼႆယဝ်ႉ။ ႁႂ်ႈလႆႈၵႅတ်ႇၶႄႁႄႉၵင်ႈၵုမ်းထိင်းလွင်ႈ ၸီႇဝသၢႆၸႂ် လႅင်ႇသၢင်ႈသဝ်း ႁူမ်ႈပႃးတင်း လွႆလူင် ထိူၼ်ႇပႃႇ တီႈလိၼ်ဢၼ်ပိူဝ်ႉယမ်း မႄႈၼမ်ႉ ၸၼ်ႉမၢၵ်ႇႁိၼ်ဢၼ်ထိင်းပၼ်မႄႈၼမ်ႉလႄႈ ၼွင်ၼမ်ႉၸိူဝ်းၼၼ်ႉၼႆယဝ်ႉ။ ႁႂ်ႈလႆႈၶႂၵ်ႈတိူဝ်းလွင်ႈႁူမ်ႈမိုဝ်း ဢၼ်ပဵၼ်ၸၼ်ႉၸိုင်ႈမိူင်း မိူၼ်ၼင်ႇ ဢၼ်ပဵၼ်ဝၢၼ်ႈမိူင်းၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃးၼၼ်ႉ ႁႂ်ႈလႆႈၵမ်ႉထႅမ် ပူၵ်းပွင်ၼမ်ႉၵတ်ႉ ၸွမ်းၼင်ႇၽႅၼ်ပၢႆးလွင်ႈတူင်ႉၼိုင် ဢၼ်ပဵၼ်ၶူင်းၵၢၼ် ၵဵဝ်ႇၶွင်ႈၸွမ်းမႄႈၼမ်ႉလႄႈ ၸွမ်းလွင်ႈမူတ်းသႂ်ၸိူဝ်းၼၼ်ႉသေ ႁူမ်ႈပႃးလွင်ႈထိင်းသိမ်းၼမ်ႉၵိၼ်ၼမ်ႉၸႂ်ႉ လွင်ႈသႅၵ်ႇယႅၵ်ႈၼမ်ႉၵိူဝ်ၼႂ်းပၢင်ႇလၢႆႇ လွင်ႈၵႄႈလိတ်ႈပၼ်ႁႃၼမ်ႉတူႇၼမ်ႉၼဝ်ႈ လူၺ်ႈပၢႆးၸၢၵ်ႈထႅၵ်ႉၼူဝ်ႇလူဝ်ႇၵျီႇလႄႈ ႁႂ်ႈလႆႈပူၵ်းပွင်လွင်ႈၵၢၼ်ၸႂ်ႉတိုဝ်းၶိုၼ်း ၶူဝ်းၶွင်ၵူႈပိူင်ပိူင် ရီႇသၢႆႇၶိူဝ်ႇ ၸိူဝ်းၼၼ်ႉၼႆယဝ်ႉ။ ၼင်ႇႁိုဝ်တေမီးၼမ်ႉၵိၼ်ၵုမ်ႇထူၼ်ႈလႄႈ တေမီးလွင်ႈမူတ်းသႂ်ၸွမ်းဢွင်ႈတီႈယူႇသဝ်းၼၼ်ႉ တၵ်းလႆႈၵမ်ႉထႅမ် လွင်ႈမီးသုၼ်ႇႁူမ်ႈၸွမ်းၵူၼ်းၼႂ်းပိုၼ်ႉတီႈသေ ႁူမ်ႈႁႅင်းႁဵတ်းသၢင်ႈၵႂႃႇၸွမ်းၵၼ်ၼႆယဝ်ႉ။